ဢၼ်တီႈမၼ်းပႆႇပူၼ်ႉဢမေႇရိၵၢၼ်ႇၵႂႃႇၼႆႉ မီးၽၢႆႇၵၢၼ်သိုၵ်းဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိဝ်းၶလီးယႃးႁေ မိူၼ်ၸိူင်ႉၼင်ႇ ၶိူင်ႈမိၼ်ၶဝ်ႁႃႉ ၼႆ လွင်ႈၵၢၼ်တိုၵ်းသိုၵ်းသိူဝ်ၼႆႉၵူၺ်းၶႃႈ။ ဢမေႇရိၵၢၼ်ႇၼႆႉ ႁူဝ်ၼပ်ႉၵူၼ်းမၼ်းၵေႃႈ မီး 350 လၢၼ်ႉၵူၺ်းၶႃႈၼေႃႈ။ ၶႄႇၼႆႉ မီး 1400 လၢၼ်ႉပၢႆၶႃႈၼႃႇ ႁူဝ်ၼပ်ႉၵူၼ်းမၼ်း။ ဝၢၼ်ႈမိူင်းမၼ်းၵေႃႈ ၵႂၢင်ႈယႂ်ႇ၊ ဢမေႇရိၵၢၼ်ႇၵေႃႈ ၵႂၢင်ႈယႂ်ႇမိူၼ်ၵၼ်။ ၵူၺ်းၵႃႈဝႃႈ လွင်ႈႁဵတ်းဢွၵ်ႇ ၶူဝ်းယိပ်းၶူဝ်းတိုဝ်း ၵူႈၸိူဝ်ႉၵူႈမဵဝ်းၼႆႉ ၶႄႇၼႆႉ ႁဵတ်းဢွၵ်ႇၼမ်လိူဝ်ဢမေႇရိၵၢၼ်ႇၵႂႃႇပႅတ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ IT မိူၼ်ၸိူင်ႉၼင်ႇ သႄႇမီႇၶွၼ်ႇတၵ်ႉတိူဝ်ႇၶဝ်ၸိူဝ်းၼႆႉၵေႃႈ မၼ်းၶႂ်ႈၶိုတ်းဢမေႇရိၵၢၼ်ႇမႃးၼႆ ယဝ်ႉၵေႃႈ မၼ်းၶႂ်ႈပူၼ်ႉဢမေႇရိၵၢၼ်ႇၵႂႃႇၼႆ ဢမေႇရိၵၢၼ်ႇၼႆႉ တူၵ်းၸႂ်တူဝ်ၼႆႉၶႃႈၼေႃႈ။ ၸင်ႇလႆႈဝႃႈ ပိၵ်ႉပၢႆးမၢၵ်ႈမီးမိူင်းၶႄႇ ၶိုၼ်ႈၽႃႇသီႇ ၶိုၼ်ႈၶွၼ်ႇ ၶၼ်ၵုၼ်ႇ ၶၼ်ၶူဝ်းၶွင်မိူင်းၶႄႇၼႆႉ 145 ပိူဝ်ႇသႅၼ်ႉ ဢၼ်ဝႃႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ် ၵူဝ်ၶႄႇယဝ်ႉၶႃႈၼႃႇ။ ၶႄႇၼႆႉသမ်ႉ မၼ်းၵႂႃႇပၼ်ႁႅင်းၵူၼ်းတီႈမီးဢႃႇၼႃႇဢမ်းၼၢတ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းမၢၼ်ႈ ၽႂ်မီးဢမ်းၼၢတ်ႈၵေႃႈ မၼ်းၵႂႃႇပၼ်ႁႅင်းၸုမ်းၼၼ်ႉၵူၺ်း။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ် မီးဢမ်းၼၢတ်ႈၵေႃႈ ပၼ်ႁႅင်းသိုၵ်းမၢၼ်ႈ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈသိုဝ်ႉၶူဝ်းၶွင် သၽႃႇဝ တႂ်ႈလိၼ်ၼိူဝ်လိၼ်ၶွင်မိူင်းမၢၼ်ႈၼႆလႄႈ မၼ်းၵေႃႈႁဵတ်းၵေႃႉမၢၼ်ႈႁႄၼႆၵေႃႈ မၢၼ်ႈၵေႃႈ တတ်းမႆႉတတ်းတွၵ်ႇ ၶုတ်းသႅင် ၶုတ်းငိုၼ်း ၶုတ်းၶမ်း ၶၢႆပၼ်မိူင်းၶႄႇ။ ပေႃးဢမ်ႇၶၢႆပၼ်မိူင်းၶႄႇၵေႃႈ သမ်ႉၸၢင်ႈၶၢႆပၼ်မိူင်းလႂ်ၶႃႈၼႃႇ။ မၢၼ်ႈမၼ်းမီးတၢင်းလိူၵ်ႈ ၶႄႇၼႆႉ လႆႈတၢင်းၶိုၼ်ႈတၢင်းလွင်ႈၶႃႈၼေႃႈ။ ၵူၺ်းၼႃႇ ၵူၼ်းမိူင်းႁဝ်းသမ်ႉၺႃး ၶၢမ်ႇယၢပ်ႇၶၢမ်ႇတုၵ်ႉၶ ထုၵ်ႇၺႃးသိမ်းႁႆႈသိမ်းသူၼ်သိမ်းၼႃး ႁႆႈသူၼ်ၼႃးၵႃႈၼႆႉ မၼ်းမီးထၢတ်ႈထၢၼ်ႇႁိၼ်ၼႆႉ မီးရႄႈထၢတ်ႈဢီႈသင်ဢီႈသင် ႁႄႈငိုၼ်းႁႄႈၶမ်းၼႆႉၼႆ ပိူၼ်ႈၶုတ်းဢဝ်ၶုတ်းဢဝ်တင်းၶႃႈၼႃႇ။ ဝႃႈၸိူင်ႉတၢင်းတႃႈၶီႈလဵၵ်းၸိူဝ်းၼႆႉ ပိူၼ်ႈမႃးၶုတ်းၶမ်းၼႆႉ ၼႃးပီႈၼွင်ႉတႃႈၶီႈလဵၵ်းၶဝ်ၵေႃႈ ပေႃးလူႉပေႃးၵွႆၶႃႈၼေႃႈ။ သမ်ႉပၢႆႈဢမ်ႇလႆႈ ၵႃႈသၢႆယွၵ်ႇသၢႆတႅၼ်းႁႄၼႆ ၵူၼ်းမိူင်းႁဝ်းၶႃႈၼႆႉ သုမ်းတီႈလိၼ်တီႈသူၼ်တီႈၼႃး ယဝ်ႉၵႃႈ ၼမ်ႉၶီႈၵူမ်ႇၶီႈငၢႆႈ ဢၼ်ဢွၵ်ႇမႃးၸွမ်းၸိူဝ်းၼႆႉၵေႃႈ သမ်ႉပူၼ်ႉ သမ်ႉၵူဝ်ငူၼ်ႉသၢၼ် ၵူႈၸိူဝ်ႉၵူႈမဵဝ်းႁႄၼႆၵေႃႈ ပေႃးဢဝ်တိူဝ်ႉသႂ်ႇၼိူဝ်ႉၼင်ႁဝ်းၵေႃႈ သမ်ႉပဵၼ်ၶူမ်းပဵၼ်ၸဵပ်းပဵၼ်ယဵၼ်းၵႂႃႇႁႄၼႆ ဢဝ်ၵႂႃႇႁူတ်းသႂ်ႇတူၼ်ႈၽၵ်းတူၼ်ႈယိူဝ်ႈၵေႃႈ ၽၵ်းယိူဝ်ႈၼၢင်းၶဵဝ်ၵေႃႈ သမ်ႉတၢႆႁႄၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉ ထၢတ်ႈငူၼ်ႉသၢၼ်ၸိူဝ်းၼႆႉၵေႃႈ လႆလူင်းမႃးၸွမ်းၼမ်ႉတႃႈတွၼ်းၼႆၶႃႈၼႃႇ။ တႃႈတွၼ်းမိူင်းၽၢင်ၸိူဝ်းၼႆႉ ပီႈၼွင်ႉၶဝ်တီႈပိူၼ်ႈၵၢပ်ႇၼမ်ႉတႃႈတွၼ်းၸိူဝ်းၼႆႉၵေႃႈ ပဵၼ်ၶူမ်းပဵၼ်ၸဵပ်းပဵၼ်ယဵၼ်းႁႄၼႆၶႃႈဝႃႈၼႃႇ။ မိူဝ်ႈလဵဝ်ၵေႃႈ ပိူၼ်ႈပရၵၢတ်ႇဝႃႈ ယႃႇပေၸႂ်ႉၼမ်ႉမႄႈၵူၵ်းၼႆယဝ်ႉၼႆ ဝႃႈၶဝ်ၶုတ်းၶမ်းတၢင်းၼိူဝ်မၼ်းၼႆ။ ၼႆၵေႃႈ ယဝ်ႉၵေႃႈ ပေႃးၽူၼ်တူၵ်းမႃး သမ်ႉဢဝ်ၶီႈၵူမ်ႇၶီႈငၢႆႈမႃးထူမ်ႈသႂ်ႇဝၢၼ်ႈသႂ်ႇႁိူၼ်းပိူၼ်ႈ ၼႂ်းတႃႈၶီႈလဵၵ်းမႄႈသၢႆၸိူဝ်းၼႆႉၶႃႈၼႃႇ။ ၺႃးၵိၼ်ၸၢၵ်ႈမၼ်းၼမ်ၼႃႇ ၵူၼ်းမိူင်းႁဝ်းတႄႉ။ ဢၼ်မၢၵ်ႈမီးလီပဵၼ်ၵႂႃႇတႄႉ ၵုမ်ႇပၼီႇ ပေႃႇရိသတ်းၶဝ် ဢၼ်ပိူၼ်ႈမႃးၶုတ်းႁႄ ႁႅမ်တၢင်းမိူင်းၶႄႇၶဝ်ၶႃႈၼေႃႈ။ တီႈပိူၼ်ႈလႆႈလီလႆႈပဵၼ်ယွၼ်ႉမၼ်း ၵူၼ်းဝၢၼ်ႈၵူၼ်းမိူင်းႁဝ်း ၼႂ်းပိုၼ်ႉတီႈတႄႉ ၶၢမ်ႇၸၢၵ်ႈမၼ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ မၢၼ်ႈၶဝ်ႁဵတ်းလႆႈၼိဝ်းၶလီးယႃးမႃး ပေႃးၼႆၸိုင် မိူင်းဢၼ်တႃႇတေၵႂႃႇႁတ်းၶႅင်ၶေႃႈတေႃႇမၢၼ်ႈၵေႃႈ ဢမ်ႇမီးၶႃႈ။ မိူင်းထႆးၶဝ် မိူင်းဢိၼ်းတီးယႃးၶဝ် မိူင်းၶႄႇၵေႃႈ တေဢမ်ႇႁတ်းႁဵတ်းသင်မၢၼ်ႈတႄႉတႄႉၶႃႈ။ မၼ်းၵေႃႈၵူဝ်ၺႃးၼိဝ်းၶလီးယႃးမိူၼ်ၵၼ်ၶႃႈၼေႃႈ။ သင်ၸိူဝ်ႉဝႃႈ မိူင်းၶႄႇၼႆႉ တဵၵ်းတဵင်မၢၼ်ႈၵျၢမ်းၼႃႇ ဢလႃး မၢၼ်ႈဢမ်ႇပေႃးၸႂ် မၢၼ်ႈဢဝ်ၼိဝ်းၶလီးယႃးပွႆႇသႂ်ႇမိူင်းၶႄႇ ပေႃးၼႆၸိုင် မိူင်းၶႄႇၼႆႉ ၵူၼ်းၵေႃႈတၢႆဢၼ်သႅၼ်ဢၼ်လၢၼ်ႉမၼ်းမိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ် ၶႄႇဢၼ်တေႁႄႉႁၢမ်ႈမၢၼ်ႈလႆႈၼႆႉ တေမီးၶႄႇၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ပေႃးဝႃႈၶႄႇဢမ်ႇႁႄႉႁၢမ်ႈလႆႈ ထႆးဢမ်ႇႁႄႉႁၢမ်ႈလႆႈၼႆၵေႃႈ ပေႃးဝႃႈႁူင်းၾႆးၾႃႉၼိဝ်းၶလီးယႃးမၢၼ်ႈ ၵိူတ်ႇၶိုၼ်ႈမႃးယဝ်ႉၼႆတႄႉၵေႃႈ ယဝ်ႉဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် လွၼ်ႉၵျွင်းၶဝ် တေလုၵ်ႉၽိုၼ်ႉမၢၼ်ႈလႆႈၼႆၶႃႈၼႃႇ။ မၼ်းမီးဝၼ်းၼၼ်ႉၶႃႈ။ ပေႃးၶႂ်ႈႁႂ်ႈမၼ်းလုၵ်ႉၽိုၼ်ႉမၢၼ်ႈလႆႈၼႆ မိူဝ်ႈလဵဝ်ၼႆႉ ၵူႈၸုမ်းၸုမ်းၼႆႉ လူဝ်ႇၽွမ်ႉၵၼ်ႁႅဝ်လႄႈ ဝၢႆႇပၢၵ်ႇၵွင်ႈၸူးမၢၼ်ႈ မိူၼ်ၸိူင်ႉၼင်ႇ သိုၵ်းယၢင်း KNU ၶဝ် KNPP ၶဝ် ၸိူဝ်းၼႆႉၶႃႈၼေႃႈ။ ဢဝ်ၸိူင်ႉၶၢင် KIA ၶဝ် ၸိူဝ်းၼႆႉၵူၺ်းၶႃႈ။ ပေႃးတိုၵ်းဢဝ်တႃႇၽႂ်တႃႇမၼ်း ၸုမ်းၽႂ်ၸုမ်းမၼ်းလွတ်ႈဝႆႉၼႆတႄႉၵေႃႈ မၼ်းဢမ်ႇလႆႈၶႃႈၼေႃႈ။ မၢၼ်ႈၼႆႉ တေယုၵ်ႉၸုမ်းၼၼ်ႉမႃးတိုၵ်းၸုမ်းၼႆႉႁႂ်ႈၼႆႁႂ်ႈလႄႈ လွင်ႈသူင်ၶရၢမ်းၵၢင်မိူင်းၼႆႉ တေဢမ်ႇမေႃယဝ်ႉမေႃဝၢႆးၼႆၶႃႈ။ ဝၼ်းၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။